สำเร็จ สำเร็จ 100% แล้ว ช่องอานม้าเรา ครับ 100% แล้ว 100% แล้ว สำเร็จ สำเร็จ ยอด แสนเลยดิ นี่คือสภาพแม่ เนี่ย ยึดได้แล้วบ้านหนองจานเนี่ย ดูสภาพร้านค้า สภาพ นี่ยึดได้แล้วนะแม่ เนี่ย นี่ยึดได้แล้ว မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 27 လိူၼ်ထူၼ်ႈ 12 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်း ၶၢဝ်ႇပၢင်တိုၵ်း တင်းမိူင်းထႆးလႄႈ ၵမ်ႇပူးၶျႃး။ ဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းပၢင်ၵုမ် မိူင်းထႆးလႄႈတင်းၵမ်ႇပူးၶျႃး ပဵၼ်ဝၼ်းလိုၼ်းသုတ်းၶႃႈၼေႃႈ။ ၼပ်ႉတင်ႈတႄႇဝၼ်းထီႉ 26 မႃးၶႃႈၼေႃႈ။ 25 26 ၶႃႈၼေႃႈ။ ပၢင်ၵုမ်ၼႆႉ တေမီးယူႇ 3 ဝၼ်း။ ဝၼ်းမိူဝ်ႈၼႆႉၵေႃႈ လႆႈဝႃႈပဵၼ် ဢၼ်ၶေႃႈတူၵ်းလူင်း တင်းသွင်ၽၢႆႇ သွင်ၸိုင်ႈမိူင်းၶႃႈၼေႃႈ လႆႈပိုၼ်ၽၢဝ်ႇ ၵိုတ်းတိုၵ်းတေႃႇၵၼ် ၼႂ်းၶၢဝ်းတၢင်း 72 ၸူဝ်ႈမူင်းၼႆၶႃႈၼေႃႈ။ 72 ၸူဝ်ႈမူင်းၵေႃႈ တေလႆႈဝႃႈ လၢႆဝၼ်းယူႇၶႃႈၼႃႇ။ ပၢင်တိုၵ်း ဢၼ်လႆႈတိုၵ်းၵၼ်မႃးတႄႉၵေႃႈ ၼပ်ႉတင်ႈတႄႇဝၼ်းထီႉ 7 ၶႃႈၼေႃႈ။ တေႃႇပေႃးမႃးထိုင် ဝၼ်းထီႉ 27 မိူဝ်ႈၼႆႉၶႃႈၼေႃႈ။ ပၢင်တိုၵ်းၼႆႉၵေႃႈ လႆႈဝႃႈပဵၼ်ပၢင်တိုၵ်း ဢၼ်ယိုတ်ႈယၢဝ်းမႃးယူႇလၢႆဝၼ်း။ ၵူၺ်းၵႃႈ ၼႂ်းၶၢဝ်းယၢမ်းပၢင်တိုၵ်းၼႆႉတႄႉၵေႃႈ တၢင်းၽၢႆႇတပ်ႉသိုၵ်းထႆးၶဝ် လႆႈလူႉသဵင်ႈသၢႆၸႂ်ၵႂႃႇ 25 ၵေႃႉၶႃႈၼေႃႈ။ ယဝ်ႉၵေႃႈ မၢတ်ႇၸဵပ်းၵေႃႈ 300 ပၢႆ။ ဢၼ်တၢင်းၽၢႆႇၵမ်ႇပူးၶျႃးတႄႉၵေႃႈ ပႆႇႁၼ်ပိုၼ်ၽၢဝ်ႇဢွၵ်ႇမႃးဝႃႈ လူႉတၢႆမၢတ်ႇၸဵပ်းၵႃႈႁိုဝ်ၶႃႈၼေႃႈ။ တၢင်းၽၢႆႇထႆးတႄႉ တင်းမူတ်းတင်းသဵင်ႈ တေလူႉတၢႆယူႇ 25 ၵေႃႉၶႃႈၼေႃႈ။ သိုၵ်းႁၢၼ်ထႆးၶဝ်ၶႃႈၼေႃႈ။ ၼပ်ႉတင်ႈတႄႇပၢင်တိုၵ်း ဝၼ်းထီႉ 7 မႃး တေႃႇထိုင်ဝၼ်းထီႉ 27 မိူဝ်ႈၼႆႉၶႃႈၼေႃႈ။ ပၢင်တိုၵ်းၼႆႉၵေႃႈ လႆႈၵိုတ်းလူင်းၵႂႃႇ လႆႈမီးၶေႃႈတူၵ်းလူင်းၵၼ် ၼပ်ႉတင်ႈ ၶိုၼ်ႈပၢင်ၵုမ် တင်ႈတႄႇမိူဝ်ႈ 10 မူင်းၶႃႈၼေႃႈ။ တင်ႈတႄႇမိူဝ်ႈ 10 မူင်း ႁဵတ်းပၢင်ၵုမ်ၵၼ် ယဝ်ႉၵေႃႈ တေမီးၽၢႆႇပွင်ၵၢၼ်သိုၵ်း တင်းၽၢႆႇၵမ်ႇပူးၶျႃး လႄႈ တင်းၽၢႆႇထႆး ႁူပ်ႉထူပ်းၺႃးၵၼ် တီႈၸၼ်ထပူႇရီႇၶႃႈၼေႃႈ၊ တီႈၸႄႈဝဵင်းပုင်ႇၼမ်ႉလွၼ်ႉၶႃႈၼေႃႈ။ တီႈၼႆႈၵေႃႈ ႁဵတ်းႁႂ်ႈတင်းသွင်ၽၢႆႇ လႆႈမီးၶေႃႈတူၵ်းလူင်းၵၼ်ၵႂႃႇ လႆႈၵိုတ်းတိုၵ်းၵၼ်ၵႂႃႇ။ ၼႂ်းၶေႃႈတူၵ်းလူင်းၵိုတ်းတိုၵ်းၵၼ်ၼၼ်ႉတႄႉၵေႃႈ ၶေႃႈလမ်ႇလွင်ႈမၼ်းတႄႉၵေႃႈ တေမီးယူႇသၢမ်ၶေႃႈ တင်းတီႈၽၢႆႇထႆးၶဝ် တုၵ်းယွၼ်းဝႆႉၶႃႈၼေႃႈ။ ၽၢႆႇထႆးၶဝ် တုၵ်းယွၼ်းဝႆႉဝႃႈ ဢွၼ်တၢင်းသုတ်းၼႆႉ ၶေႃႈထီႉၼိုင်ႈ တေလႆႈပိုၼ်ၽၢဝ်ႇၵိုတ်းတိုၵ်း၊ ဢၼ်လႆႈပိုၼ်ၽၢဝ်ႇၵိုတ်းတိုၵ်းၼႆႉ မၢႆထိုင်သိုၵ်းၵမ်ႇပူးၶျႃးၶႃႈၼႃႇ။ သွင်မႃးၼႆႉ ဢၼ်လႆႈၵိုတ်းတိုၵ်းၼၼ်ႉ တေလႆႈႁဵတ်းၸွမ်းၶေႃႈၵိုတ်းတိုၵ်းတႄႉတႄႉ၊ ၶိူင်ႈၵွင်ႈၵၢင်ႇ ၵူႈသႅၼ်းသႅၼ်းၼၼ်ႉ တေဢမ်ႇလႆႈဢဝ်ယိုဝ်းသႂ်ႇၵၼ်၊ ဢမ်ႇဝႃႈၵွင်ႈလဵၵ်ႉ တေႃႇပေႃးထိုင်ၵွင်ႈယႂ်ႇၶႃႈၼေႃႈ တေဢမ်ႇလႆႈဢဝ်ယိုဝ်းသႂ်ႇၵၼ်။ ၵမ်းၼႆႉ သၢမ်မႃးၵေႃႈ ႁႂ်ႈပေႃးလႆႈႁူမ်ႈၵၼ်သေလႄႈ ၵဵပ်းၵူႈပႅတ်ႈ မၢၵ်ႇတႅၵ်ႇ ဢၼ်ဝၢင်းၽင်ဝႆႉၼႂ်းလိၼ် တင်းသွင်ၸိုင်ႈမိူင်းၶႃႈၼေႃႈ။ ဢၼ်လႆႈမႃး ႁႂ်ႈပေႃးလႆႈမႃးႁူမ်ႈၵၼ်ၼႆလႄႈ ၵဵပ်းပႅတ်ႈၼႆ။ ဢၼ်တၢင်းၽၢႆႇထႆးၼႆႉၵေႃႈ လႆႈမီးၶေႃႈတုၵ်းယွၼ်းဝႆႉတၢၼ်ႇၼႆႉၼေႃႈ သၢမ်ၶေႃႈ။ ၵူၺ်းၵႃႈ ၽၢႆႇၵမ်ႇပူးၶျႃးၵေႃႈ ယိၼ်းယွမ်း ယွမ်းႁပ်ႉၸွမ်း ၽွမ်ႉတႃႇတေႁဵတ်းၸွမ်းၼႆ။ ၽၢႆႇၼႂ်း 72 ၸူဝ်ႈမူင်းၼႆႉ ၽႂ်တေဢမ်ႇလႆႈယိုဝ်းၽႂ်ဢွၼ်တၢင်း။ ၵမ်းၼႆႉ ၽၢႆႇတၢင်းဢႃႇသီႇယၼ်ႇၶဝ်ၵေႃႈ သူင်ႇတူဝ်တႅၼ်းၶဝ်ႈမႃး ပၵ်းတႃပႂ်ႉတူၺ်းၸွမ်းၶႃႈၼေႃႈ။ ၼႂ်းပၢင်တိုၵ်းပွၵ်ႈၵမ်းၼႆႉၼႃႇ မၼ်းပဵၼ်ပၢင်ၵိုတ်းတိုၵ်းဝႆႉၼႃႇ။ ၵူၺ်းၵႃႈ တင်းသွင်ၽၢႆႇၼၼ်ႉ တေဢမ်ႇလႆႈၽိူမ်ႉထႅမ်ႁႅင်းသိုၵ်း ယဝ်ႉၵေႃႈ ဢမ်ႇလူဝ်ႇထွႆ ယူႇဝႆႉတီႈလႂ်ၵေႃႈ ယူႇဝႆႉတီႈၼၼ်ႈၵွၼ်ႇ။ ၵူၺ်းၵႃႈ တေဢမ်ႇလႆႈတိုၵ်းၵၼ် ယဝ်ႉၵေႃႈ တေဢမ်ႇလႆႈ ယွၵ်ႇလွၵ်ႇၵၼ် ႁႂ်ႈပေႃးၵိူတ်ႇတေႃးသၶိုၼ်ႈသေလႄႈ ႁႂ်ႈပေႃးၸၢင်ႈၵိူတ်ႇပဵၼ်ပၢင်တိုၵ်းၵၼ်ၶိုၼ်းၼၼ်ႉ တေဢမ်ႇလႆႈႁဵတ်းၼႆၶႃႈၼေႃႈ။ ၵမ်းၼႆႉ တေမီးၽၢႆႇဢႃႇသီႇယၼ်ႇၶဝ် ၽၢႆႇဢၼ်ၶဝ်တင်ႈဝႆႉၸုမ်း AOT ၶႃႈၼေႃႈ။ ဢၼ်ၼၼ်ႉၵေႃႈ တေမီးၸုမ်းဢႃႇသီႇယၼ်ႇလၢႆလၢႆမိူင်း ယဝ်ႉၵေႃႈ ပႃးတင်းၼွၵ်ႈမိူင်းၽွင်ႈ မၢင်သုၼ်ႇၶႃႈၼေႃႈ ၶဝ်ႈမႃးပႂ်ႉၾၢင်ႉသတိတူၺ်းၼႃႇၶႃႈၼေႃႈ၊ ႁွင်ႉဝႃႈ သင်ၵဵတ်ႇၵၢၼ်ၼႃႇၶႃႈၼေႃႈ၊ မႃးပႂ်ႉၾၢင်ႉတူၺ်းၵၼ်ၼႆႉ။ ၵမ်းၼႆႉ ထႆးၶဝ်လၢတ်ႈဝႃႈ သင်ၸိူဝ်ႉဝႃႈ ပွၵ်ႈၵမ်းၼႆႉ ပၢင်တိုၵ်းဢၼ်ၼႆႉ မၼ်းယဝ်ႉၵႂႃႇလႆႈတႄႉတႄႉ ၵေႃႈတေထိုင်ၶၵ်ႉတွၼ်ႈၵၢၼ်ဢုပ်ႇဢူဝ်းမႅင်ႇလႅၼ်လိၼ်ၵၼ်။ ပေႃးဝႃႈၼႂ်းပွၵ်ႈၵမ်းၼႆႉၼႆႉ မၼ်းပဵၼ်ပၢင်ၵိုတ်းတိုၵ်းပွၵ်ႈထီႉသွင်ၶႃႈၼေႃႈ။ ပွၵ်ႈထီႉၼိုင်ႈၼၼ်ႉ ၶဝ်တိုၵ်းၵၼ် 5 ဝၼ်းၼႆၵေႃႈ ၶိုၼ်းသိုပ်ႇမႃးတိုၵ်းၵၼ်ၼႃႇ။ ၵမ်းၼႆႉပဵၼ်ၵႂႃႇပၢင်တိုၵ်းပွၵ်ႈထီႉသွင်။ ပေႃးပဵၼ်ပၢင်တိုၵ်းပွၵ်ႈထီႉသၢမ်တႄႉ မၼ်းတေႁၢဝ်ႈႁႅင်းလိူဝ်ၼႆႉထႅင်ႈၶႃႈၼေႃႈ။ ၸိူင်ႉႁိုဝ်လႃႇၼႆ မိူဝ်ႈလဵဝ်ၼႆႉ ႁဵတ်းသင်လႄႈ ထႆးၶဝ်ယွမ်းၵိုတ်းၼႆ ယွၼ်ႉပိူဝ်ႈၼွၵ်ႈမိူင်းလၢႆလၢႆမိူင်း ဢမ်ႇဝႃႈၶႄႇ ဢမ်ႇဝႃႈ ဢိၼ်းတီးယႃး ဢမ်ႇဝႃႈရတ်ႉသျႃး ဢမ်ႇဝႃႈဢမေႇရိၵၢၼ်ႇၼေႃႈ ပႃးတင်းၾရင်ႇသဵတ်ႈၶဝ် ဢင်းၵိတ်ႉၶဝ် လၢႆလၢႆမိူင်းၵေႃႈ တုၵ်းယွၼ်းႁႂ်ႈသွင်ၸိုင်ႈမိူင်းၼႆႉ ၵိုတ်းတိုၵ်းတေႃႇၵၼ်။ ၵေႃႈၼႆ ပေႃးဝႃႈ ႁူမ်ႈပႃးတင်းဢႃႇသီႇယၢၼ်ႇၶႃႈၼေႃႈ ဢႃႇသီႇယၢၼ်ႇ မိူၼ်ၸိူင်ႉၼင်ႇ ဢၼ်ဝႃႈ ဢီႇပရႃႇႁိမ်ၵေႃႈ တုၵ်းယွၼ်းမႃးယူႇတႃႇသေႇ တွၼ်ႈတႃႇတေႁဵတ်းႁႂ်ႈတပ်ႉသိုၵ်းထႆးလႄႈ ၵမ်ႇပူးၶျႃး ပေႃးၵိုတ်းတိုၵ်းတေႃႇၵၼ်ၼႃႇၶႃႈၼေႃႈ။ ၵမ်းၼႆႉ ႁႅင်းမိပ်ႇဢီးၼႆႉ မၼ်းမႃးၵူႈၽၢႆႇၽၢႆႇသေလႄႈ ႁႂ်ႈပေႃးလႆႈၵိုတ်းတိုၵ်းတေႃႇၵၼ်ၼႆႉ ၵမ်းၼႆႉ ၽၢႆႇထႆးၵေႃႈ ၼႄဢဝ်ၶၢဝ်းယၢမ်းတီႈပႆႇလႆႈၵိုတ်းတိုၵ်းၼၼ်ႉ ၽိူမ်ႉထႅမ်ႁႅင်းသိုၵ်း ၶိူင်ႈၵွင်ႈၵၢင်ႇ လၢၵ်ႈၼၢၵ်ႈ တင်းၼမ်တင်းလၢႆသေလႄႈ ၶဝ်သိမ်းၼႃႈတီႈလႆႈၶႃႈၼေႃႈ။ မိူၼ်ၸိူင်ႉၼင်ႇ ၼႂ်းၼႃႈတီႈ ဢၼ်ထႆးၶဝ်ဢၢင်ႈဝႃႈ ပဵၼ်ၶွင်ၽႅၼ်ႇလိၼ်ၶွင်ထႆးၼေႃႈ ဢၼ်ၵမ်ႇပူးၶျႃးမႃးယူႇဝႆႉ ၶၢဝ်းတၢင်း 30-40 ပီၼၼ်ႉၼႆႉ လႆႈထွႆဢွၵ်ႇၵႂႃႇ ၼႂ်းႁူဝ်ပၢၵ်ႇၼႆႉ 90 ပုၼ်ႈၶႃႈၼေႃႈ။ ပွင်ႇဝႃႈ ၵိုတ်း 10 ပုၼ်ႈ တီႈဢၼ်ထႆးၶဝ်ပႆႇလိုပ်ႈလႆႈၶႃႈၼေႃႈ။ ပွင်ႇဝႃႈ ၵိုတ်းတင်း 10 ပုၼ်ႈၶႃႈ။ ၼႂ်းတႃႇ 90 ပုၼ်ႈၼႆႉ ပွင်ႇဝႃႈ ထႆးၶဝ်ယိုတ်းသိမ်းလႆႈ တဵမ်ထူၼ်ႈၶႃႈၼေႃႈ။ ပွင်ႇဝႃႈ သိုၵ်းၵမ်ႇပူးၶျႃး ဢမ်ႇယူႇလႆႈ ၼႂ်းပိုၼ်ႉတီႈၸိူဝ်းၼၼ်ႉၼႃႇ။ ၵမ်းၼႆႉ သိုၵ်းထႆးၵေႃႈ ပေႃးဝႃႈ ၵမ်ႇပူးၶျႃး ၶႂ်ႈၵိုတ်းတိုၵ်း ၶဝ်ၵေႃႈၵိုတ်းဢႃႈ၊ မွၵ်ႈၵႃႈၼႆႉ ဢၼ်ႁဝ်းထုၵ်ႇလီလႆႈၵေႃႈ ႁဝ်းလႆႈဢႃႈၼေႃႈ။ ၽၢႆႇထႆးၶဝ်လၢတ်ႈဝႆႉၸိူင်ႉၼႆၶႃႈၼေႃႈ။ ၵမ်းၼႆႉ ပေႃးဝႃႈ ထႆးၶဝ်လႆႈမႃးပိုၼ်ႉတီႈ ဢမ်ႇဝႃႈ ၼွင်ယႃးၸၢၼ်းၼႆႉ ဢမ်ႇဝႃႈတေပဵၼ် တၢင်းၸင်ႇဝတ်ႉသႃႉၵႅဝ်ႈၼႃႇၶႃႈၼေႃႈ လၢႆလၢႆပိုၼ်ႉတီႈၼေႃႈ ယဝ်ႉၵေႃႈ ဝၢၼ်ႈသၢမ်လင်ဝႃႈ ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ တေမီးထႅင်ႈ ၶွင်ၾႅင်ၼႆႉၶႃႈၼေႃႈ။ ၵမ်းၼႆႉ တေပဵၼ်တၢင်း ဢၼ်ပဵၼ်ပွတ်းသၢႆပူႇရီႇရမ်ႇဝႃႈ သင်ဝႃႈၸိူင်ႉၼႆၵေႃႈ လၢႆလၢႆတီႈၶႃႈၼေႃႈ မၼ်းၵေႃႈမီးၵိူတ်ႇပဵၼ်ပၢင်တိုၵ်းၼႃႇ။ တင်းမူတ်းတင်းသဵင်ႈၼႆႉ မၼ်းတေမီးယူႇၸဵတ်းၸႄႈတွၼ်ႈၼေႃႈ ၸဵတ်းၸင်ႇဝတ်ႇ ဢၼ်တိတ်းၸပ်းမိူင်းၵမ်ႇပူးၶျႃးၼႆႉလႄႈ ဝႃႈၵိူတ်ႇပဵၼ်ပၢင်တိုၵ်း ပဵၼ်ပၢင်တိုၵ်းယႂ်ႇၶႃႈၼေႃႈ။ ဢၼ်ပဵၼ်ပၢင်တိုၵ်းယႂ်ႇၼႆႉၵေႃႈ တေပဵၼ်သူရိၼ်း ယဝ်ႉၵေႃႈ သႃႇၵႅဝ်ႈၶႃႈၼေႃႈ ဢၼ်ပဵၼ်သွင်ၸႄႈတွၼ်ႈၼႆႉ တေပဵၼ်ပၢင်တိုၵ်းယႂ်ႇလိူဝ်ပိူၼ်ႈၶႃႈၼေႃႈ။ သူရိၼ်းၼႆႉ ဢၼ်ပဵၼ်သူရိၼ်းၼႆႉ သႃႇၵႅဝ်ႈၼႆႉ ယဝ်ႉၵေႃႈ ၸယၽုမ်းၼေႃႈ ၸိူဝ်းၼႆႉၵေႃႈ လႆႈၵိူတ်ႇပဵၼ်ပၢင်တိုၵ်းၸွမ်းလႅၼ်လိၼ် ၵူႈတီႈတီႈၶႃႈၼေႃႈ။ တင်းမူတ်းတင်းသဵင်ႈၼႆႉ တေမီးယူႇၸဵတ်းၸင်ႇဝတ်ႇၼေႃႈ ၸဵတ်းၸႄႈတွၼ်ႈၼႃႇၶႃႈၼေႃႈ တီႈၸပ်းတိတ်းၵမ်ႇပူးၶျႃးၼႆႉ လႆႈပဵၼ်ပၢင်တိုၵ်းမႃး။ ၵေႃႈဝႃႈ သုၼ်ႇယႂ်ႇၼႆႉ ဢမ်ႇဝႃႈတေပဵၼ်ၶျွင်ႈဢၢၼ်းမႃးၼႆႉ ၼိူၼ်း 677 ၼႆႉ ၼိူၼ်း 350 ၼႆႉ ၼႆၸိူဝ်းၼႆႉၵေႃႈ သိုၵ်းထႆးယိုတ်းလႆႈမူတ်းၶႃႈၼေႃႈ။ ၵမ်းၼႆႉ ပရႃသၢတ်ႇတႃၶႂၢႆးဝႃႈ တႃမိူၼ်းထရူမ်းဝႃႈ ၸိူဝ်းၼႆႉၶႃႈၼေႃႈ ၼႆႉသိုၵ်းထႆးယိုတ်းလႆႈမူတ်းၶႃႈ ၵမ်းၼႆႉၶႃႈၼႃႇ။ ပွၵ်ႈၵမ်းၼႆႉ ႁူမ်ႈပႃးတင်းၽူႈမၢၵ်ႇၶိူဝ် ၽူႈမၢၵ်ႇၶိူဝ်ၼႆႉ ၶဝ်ယိုတ်းလႆႈမိူဝ်ႈပၢင်တိုၵ်း ပွၵ်ႈ 5 ဝၼ်းၵမ်းပူၼ်ႉၶႃႈၼေႃႈ ၶဝ်ယိုတ်းလႆႈတင်ႈတႄႇၼၼ်ႉၼႃႇ။ ၵွပ်ႈဝႃႈၸိူင်ႉၼၼ်ၼႆ ဢၼ်ပိုၼ်ႉတီႈလမ်ႇလွင်ႈလွင်ႈ ဢၼ်ပိုၼ်ႉတီႈလမ်ႇလွင်ႈ ဢၼ်ပဵၼ်ပိုၼ်ႉတီႈသုင်သုင်သေ တေယိုဝ်းသႂ်ႇၵၼ်လႆႈၼၼ်ႉၼႆ သိုၵ်းထႆးယိုတ်းလႆႈမူတ်းဢႃႈ။ ၵမ်းၼႆႉ သိုၵ်းထႆးၵေႃႈ မႃးယူႇၼႂ်းသုင်လႆႈမူတ်း ႁႂ်ႈၵေႃႈ သိုၵ်းၵမ်ႇပူးၶျႃးမႃးတင်းလၢႆၼႆႉ ႁၼ်မူတ်းဢႃႈၶႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼႃႇ ဢၼ်သိုၵ်းထႆးၶဝ်ယိုတ်းလႆႈၶႃႈၼေႃႈ။ ၼၼ်ႉလႄႈ ဢၼ်သိုၵ်းထႆးၶဝ်ယိုတ်းလႆႈၼႆႉ ဢမ်ႇလႆႈဝႃႈ ထႆးၶဝ်တေလႆႈတင်းမူတ်းၼင်ႇၵဝ်ႇၼေႃႈ မၼ်းတေမႃးၶၵ်ႉတွၼ်ႈၵၢၼ်မိူင်းၼႃႇ မိူဝ်ႈလဵဝ်တႄႉ မၼ်းပဵၼ် ၶၵ်ႉတွၼ်ႈၵၢၼ်သိုၵ်းၼေႃႈ ၶၵ်ႉတွၼ်ႈၵၢၼ်သိုၵ်း ပေႃးဝႃႈ ပၢင်တိုၵ်းၼႆႉ ၵိုတ်းၵႂႃႇယဝ်ႉၼႆ ၼႂ်းၶၢဝ်းတၢင်း 72 ၸူဝ်ႈမူင်း ဢၼ်ၶဝ်တူၵ်းလူင်းဝႆႉၶႃႈၼေႃႈ ၶဝ်တူၵ်းလူင်းၶိတ်ႇသဵၼ်ႈတၢႆဝႆႉ ၵမ်းလိုၼ်းသုတ်းၵေႃႈ တေႃႇပေႃးထိုင်တဵင်ႈဝၼ်းၼေႃႈ။ ၵွၼ်ႇတေထိုင်တဵင်ႈဝၼ်းၼၼ်ႉ မၼ်းၵိုတ်းထႅင်ႈၶၢဝ်းယၢမ်းယူႇ 40 ၼႃးထီး ထႆးၵေႃႈၼႅတ်ႈဢဝ်ၶိူင်ႈလူတ်ႉထၢင်ၵႃးတိုၵ်း ႁႅင်းသိုၵ်းတင်းၼမ်သေလႄႈ ယိုဝ်းသႂ်ႇၵမ်ႇပူးၶျႃး လႆႈထွႆဢွၵ်ႇၵႂႃႇထႅင်ႈတင်းၼမ်ၶႃႈၼေႃႈ ၼႂ်းၶၢဝ်းတၢင်း 40 ၼႃးထီး တေထိုင်တွၼ်ႈတဵင်ႈၼၼ်ႉၶႃႈၼေႃႈ။ တွၼ်ႈၵၢင်ဝၼ်း တွၼ်ႈၵၢင်ၶၢဝ်းယၢမ်းၵၢင်ဝၼ်းတဵင်ႈ ၼၼ်ႉတေပဵၼ်သဵၼ်ႈတၢႆမၼ်းၼေႃႈ။ ဝၢႆးသေၵၢင်ဝၼ်းတဵင်ႈဝႃႈယဝ်ႉၼၼ်ႉလႄႈ ၽႂ်ယိုဝ်းတၢင်းၵေႃႈ ၽၢႆႇၼၼ်ႉၽိတ်းယဝ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ပေႃးၵမ်ႇပူးၶျႃးၵေႃႈယိုဝ်းတၢင်း ၵမ်ႇပူးၶျႃးၵေႃႈၽိတ်းယဝ်ႉ။ ပေႃးထႆးယိုဝ်းတၢင်း ထႆးၵေႃႈၽိတ်းယဝ်ႉ။ ယွၼ်ႉပိူဝ်ႈၼၼ် မၼ်းမီးၶေႃႈတူၵ်းလူင်းၵၼ်ၼေႃႈၶႃႈၼေႃႈ တင်းသွင်ၽၢႆႇမႃး လူင်းလၢႆးမိုဝ်းၵၼ် တင်းၽၢႆႇၸွမ်ပွင်သိုၵ်းၵမ်ႇပူးၶျႃးႁေ တင်းၸွမ်ပွင်သိုၵ်းၽၢႆႇထႆးႁေၼေႃႈ။ ဢၼ်ၼၼ်ႉၵေႃႈ လႆႈမႃးလူင်းလၢႆးမိုဝ်းၵၼ် ယဝ်ႉၵေႃႈ မႃးလႅၵ်ႈပိၼ်ႇပပ်ႉလူင်းလၢႆးမိုဝ်းၵၼ် ယဝ်ႉၵေႃႈ ၸႂ်ႉၶၢဝ်းယၢမ်းယူႇၶိုင်ႈၸူဝ်ႈမူင်းၼႆၶႃႈၼေႃႈ။ ၸႂ်ႉၶၢဝ်းယၢမ်းယူႇၶိုင်ႈၸူဝ်ႈမူင်း ၵမ်းၼႆႉၵေႃႈ ပေႃးဝႃႈၶဝ်တူၵ်းလူင်းၵၼ်ၼၼ်ႉၵေႃႈ ၵမ်ႇပူးၶျႃးၵေႃႈမိူဝ်းၵႂႃႇ ထႆးၵေႃႈႁၢင်ႈႁႅၼ်းယူႇဝႆႉတီႈၵဝ်ႇ ၽႂ်တေဢမ်ႇလႆႈၶိုပ်ႈၵၢၼ်းလုၵ်ႉလၢမ်းၼႃႈတီႈၽႂ်ထႅင်ႈၼေႃႈ ၽၢႆႇၵမ်ႇပူးၶျႃးၵေႃႈတေဢမ်ႇၸၢင်ႈမႃး။ ၵမ်းၼႆႉ ပေႃးဝႃႈ ၼႂ်းသၢမ်ၶေႃႈၼႆႉ ၼိုင်ႈ ဢွၼ်တၢင်းသုတ်းၼႆႉ လႆႈလူဝ်ႇမီးလွင်ႈပိုၼ်ၽၢဝ်ႇၵိုတ်းတိုၵ်းၼႆႉ ဢၼ်ၼၼ်ႉၵေႃႈ လႆႈဝႃႈ တင်ႈတႄႇ 12 မူင်းၶိုၼ်ႈမႃးၼႆႉ လႆႈဝႃႈ သဵင်ၵွင်ႈလႆႈယဵၼ်လူင်းၵႂႃႇၶႃႈၼေႃႈ။ မီးၶၢဝ်ႇမႃးယူႇၵမ်းၼိုင်ႈဝႃႈ မွၵ်ႈ 4 မူင်းႁူဝ်ၶမ်ႈၼႆႉ မီးသဵင်ၵွင်ႈတႅၵ်ႇၼႆၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ပႆႇႁူႉဝႃႈ ၽႂ်ၽိတ်းၽႂ်ထုၵ်ႇၶႃႈၼေႃႈ။ ၼၼ်ႉၵေႃႈ ၵူၼ်းတၢင်းတႂ်ႈမၼ်း ထွမ်ႇတၢင်းၼိူဝ်ႁႃႉ ၼႆၵေႃႈ ၸၢင်ႈပဵၼ်လႆႈၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ၶဝ်တေပႂ်ႉတူၺ်းၵႂႃႇထႅင်ႈၼႆၶႃႈၼေႃႈ။ ပေႃးဝႃႈ မိူဝ်ႈလဵဝ်ၼႆႉ မၼ်းယူႇၼႂ်းၶၵ်ႉတွၼ်ႈ ၵၢၼ်ၵိုတ်းတိုၵ်းၵၼ်ယဝ်ႉၶႃႈၼေႃႈ။ ၵမ်းၼႆႉ ၶေႃႈထီႉသွင်မႃးၼႆႉၼႆႉ ၵၢၼ်ၵိုတ်းတိုၵ်းၵၼ်ၼႆႉ ၼင်ႇႁိုဝ်မၼ်းတေပဵၼ်ပၢင်တိုၵ်း ဢၼ်ၵိုတ်းၵႂႃႇလႆႈၶၢဝ်းယၢဝ်းၼၼ်ႉ တင်းသွင်ၽၢႆႇ တေလႆႈႁဵတ်းၸွမ်းၼင်ႇ ၶေႃႈတူၵ်းလူင်းဝႆႉ ႁႂ်ႈမၼ်းၼႅၼ်ႈၼႃၼေႃႈ၊ ၽႂ်တေဢမ်ႇလႆႈႁၵ်းလင် ၽႂ်တေဢမ်ႇလႆႈပူၼ်ႉပႅၼ်။ ဢၼ်ၼၼ်ႉပဵၼ်ၶေႃႈထီႉသၢမ်။ ၶေႃႈထီႉသီႇမႃးၼႆႉ ၶေႃႈထီႉသၢမ်မႃးၼႆႉ တေလႆႈႁူမ်ႈၵၼ်ၵဵပ်းပႅတ်ႈမၢၵ်ႇတႅၵ်ႇ ၸွမ်းလႅၼ်လိၼ်ၼႆႉၶႃႈၼေႃႈ။ ပေႃးဝႃႈ ၼႂ်းသၢမ်ၶၵ်ႉတွၼ်ႈၼႆႉ ႁဵတ်းလႆႈယဝ်ႉၼႆ ဢၼ်ၼၼ်ႉတႄႉ ၼႂ်းၶၵ်ႉတွၼ်ႈၵၢၼ်သိုၵ်းၶႃႈၼေႃႈ။ ပေႃးထိုင်ၶၵ်ႉတွၼ်ႈၵၢၼ်မိူင်းမႃးၼႆတႄႉ ပေႃးဝႃႈတင်းသွင်ၽၢႆႇၼၼ်ႉ တိုၵ်းၵၼ်ယဝ်ႉ ယုမ်ႇယမ်ၵၼ်လႆႈယဝ်ႉၼႆ မိူဝ်ႈၼၼ်ႉၵေႃႈ တေႁႃ တေပဵၼ်ၶၵ်ႉတွၼ်ႈ တတ်းလႅၼ်လိၼ်ၵၼ်ၼေႃႈ၊ လႅၼ်လိၼ်ထႆးထိုင်တီႈလႂ် လႅၼ်လိၼ်ၵမ်ႇပူးၶျႃးထိုင်တီႈလႂ် တေတႅပ်းတတ်းတီႈၼႆႈ။ ယဝ်ႉၵေႃႈ တေၸႂ်ႉလၢဝ်ထဵမ်ၶႃႈၼေႃႈ၊ တေၸႂ်ႉလၢဝ်ထဵမ် ယဝ်ႉၵေႃႈ လုၵ်ႉၼိူဝ်ၵၢင်ႁၢဝ်ၵေႃႈ ထွင်ႇလူင်းမႃး ပိုၼ်ႉတီႈပၢင်တေႃႇပၢင်လွင်းၼေႃႈ ၵႃႇသီႇၼူဝ်ႇ ၵူႈၸိူဝ်ႉၵူႈလွင်ႈၶႃႈၼေႃႈ ဢၼ်ပၢင်တေႃႇပၢင်လွင်းတင်းလၢႆၼႆႉၶႃႈၼေႃႈ။ တီႈၼႆႈၼႆႉၵေႃႈ ထႆးၼႆႉၵေႃႈ မၢင်ပႅတ်ႈၼႆႉ မိူၼ်ၸိူင်ႉၼင်ႇ ပွႆးပဵတ်ႇၼႆႉၶႃႈၼေႃႈ ပွႆးပဵတ်ႇၼႆႉ ထႆးၼႆႉၵေႃႈ မၢင်ပႅတ်ႈၵွႆၼမ်တႄႉတႄႉၶႃႈၼႃႇ။ ပဵၼ်လႆႈဝႃႈ ပဵၼ်ဝဵင်းဢၼ်ယႂ်ႇၵိုၼ်းၶွၼ်ႈဝဵင်းၼိုင်ႈၼႃႇ။ ၵူၺ်းၵႃႈ ထႆးၶဝ်ၵေႃႈ လႆႈၸႂ်ႉၶိူင်ႈလေႇသိူဝ်ႇ တၢင်းၵၢင်ႁၢဝ်ၼႃႇ ယဝ်ႉၵေႃႈ ၸႂ်ႉၶိူင်ႈမိၼ် တိုၵ်းယိုဝ်းသႂ်ႇၼေႃႈ ႁဵတ်းႁႂ်ႈၵမ်ႇပူးၶျႃးၶဝ်ၼႆႉ လႆႈဝႃႈ သုမ်းလူႉယႂ်ႇသုမ်းလူင်တႄႉတႄႉ ပွၵ်ႈၵမ်းၼႆႉ ပၢင်တိုၵ်းၵမ်းၼႆႉ ၵမ်ႇပူးၶျႃးၶဝ် ဢမ်ႇလႆႈသင်သေၸိူဝ်ႉသေလွင်ႈၶႃႈၼေႃႈ။ ၵူၼ်းၵေႃႈတၢႆၼမ် ငိုၼ်းၵေႃႈသဵင်ႈၼမ် မၢၵ်ႇၵွင်ႈၵေႃႈသုမ်းၼမ် ၵမ်းၼႆႉ ၽႅၼ်ႇလိၼ်သမ်ႉသုမ်းထႅင်ႈၶႃႈ ၼႂ်းပွၵ်ႈၵမ်းၼႆႉၶႃႈၼႃႇ။ လိူဝ်ၼၼ်ႉၵေႃႈၼႆႉ ပၢႆးမၢၵ်ႈမီး ဢၼ်လေႃႇလဵင်ႉႁုၼ်းသဵၼ်ႇၶဝ် ပေႃႈမႄႈလုၵ်ႈ ဢၼ်ၼၼ်ႉၵေႃႈ လႆႈထုၵ်ႇထႆးၶဝ်ယႃႉ လူႉလႅဝ်ပႅတ်ႈတင်းၼမ်တင်းလၢႆၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈၵမ်ႇပူးၶျႃးၼႆႉ တေလႆႈပဵၼ်တွၼ်ႈသွၼ်ၵႂႃႇထႅင်ႈတင်းၼမ်။ ယွၼ်ႉပိူဝ်ႈထႆးၶဝ်ၼႆႉ ၶဝ်တင်ႈဝႆႉပဝ်ႉမၢႆဝႃႈ ပၢင်တိုၵ်းပွၵ်ႈၵမ်းၼၼ်ႉၼႆႉ တေႁဵတ်းႁႂ်ႈ သိုၵ်းၵမ်ႇပူးၶျႃးၼႆႉ သိၼ်ႈသၽၢပ်ႈၼႆႉ သိၼ်ႈသၽၢပ်ႈၼႆႉ မၢႆထိုင်ဝႃႈ မူတ်းဢဵၼ်မူတ်းႁႅင်းပႅတ်ႈၼၼ်ႉၶႃႈၼေႃႈ။ ၼင်ႇႁိုဝ်တေဢမ်ႇၸၢင်ႈၶိုၼ်းမႃးလုၵ်ႉလၢမ်းတေႃႇထႆးလႆႈထႅင်ႈၼေႃႈ။ မိူၼ်ၸိူင်ႉဝႃႈ တေယႃႉႁႂ်ႈတပ်ႉသိုၵ်းၶွင်ၵမ်ႇပူးၶျႃးၼႆႉ ဢူၼ်ႈဢွၼ်ႇလူင်းၵႂႃႇၼေႃႈ ၼင်ႇႁိုဝ်မၼ်းတေဢမ်ႇၸၢင်ႈၵိူတ်ႇပဵၼ်ပၢင်တိုၵ်းၶိုၼ်ႈမႃး။ တႄႇဝႃႈ တီႈလႂ်တီႈလႂ် ပဵၼ်ပိုၼ်ႉတီႈဢၼ်ဝႆႉၶိူင်ႈမၢၵ်ႇမိုဝ်းၸိုၼ်းယၢမ်းၶွင်ၵမ်ႇပူးၶျႃးၶဝ်ၼၼ်ႉၼႆႉ ထႆးၶဝ်ၸႂ်ႉၶိူင်ႈမိၼ် F-16 ၵရိပ်ႉၽဵၼ်ႇ T-50 ၼေႃႈ ၸိူဝ်းၼႆႉၵေႃႈ ဢဝ်ၶဝ်ႈၵႂႃႇယိုဝ်းသႂ်ႇတင်းၼမ်တင်းလၢႆ။ ဢၼ်ၼႆႉ ႁဵတ်းႁႂ်ႈၵမ်ႇပူးၶျႃးၼႆႉ သုမ်းၵႂႃႇၼမ်တႄႉတႄႉၶႃႈၼေႃႈ။ တႄႇဝႃႈ တီႈထႆးၼႆႉ ႁႅင်းလႄႈ ထႆးသမ်ႉပေႃးသုမ်းၼမ်ၼႆ ယွၼ်ႉပိူဝ်ႈသိုၵ်းၵမ်ႇပူးၶျႃးၶဝ် မီးၶိူင်ႈမိၼ်။ သင်ဝႃႈ ၵမ်ႇပူးၶျႃးၶဝ် မီးၶိူင်ႈမိၼ်ၼႆ လႆႈဝႃႈ ထႆးၶဝ်ၵေႃႈ တေသုမ်းၼမ်ဢေႃႈၶႃႈၼေႃႈ။ တေမီးလွင်ႈလူႉလွင်ႈသုမ်းၼမ်ဢေႃႈ။ ၵူၺ်းၵႃႈဝႃႈ ထႆး မိူၼ်ၸိူင်ႉၵမ်ႇပူးၶျႃးသမ်ႉ မီးၶိူင်ႈမိၼ်ၼႆႉ ဢမ်ႇၸၢင်ႈဢဝ်မႃးၸႂ်ႉၼႃႇၼေႃႈ။ မၼ်းမီးၼႃႇၶႃႈၼႃႇ မၼ်းမီးၶိူင်ႈမိၼ်ၵူၼ်းမိူင်းၼႆႉ ဢမ်ႇၸၢင်ႈဢဝ်မႃးၸႂ်ႉၼႂ်းပၢင်တိုၵ်းၼေႃႈ။ ၵမ်းၼႆႉ ႁဵတ်းၼႆလႄႈၵေႃႈ တေပဵၼ်တွၼ်ႈသွၼ် တွၼ်ႈတႃႇၵမ်ႇပူးၶျႃးၶဝ်။ မိူင်းၼိုင်ႈလုၵ်ႈၼႆႉ ပေႃးမၼ်းၽၢၼ်ႇပၢင်တိုၵ်းၵႂႃႇၸိူင်ႉၼႆယဝ်ႉၼႆ မၼ်းၵေႃႈတေလႅၵ်ႈလၢႆႈၶႃႈၼေႃႈ။ မၼ်းတေလႅၵ်ႈလၢႆႈ မၼ်းၵေႃႈလႅၵ်ႈလၢႆႈၽူႈၼမ်းဢေႃႈ။ ၼင်ႇႁိုဝ်တေပဵၼ်ၶိူင်ႈလၢၵ်ႈၼၢၵ်ႈၵၼ် ၶိုတ်းၸၼ်ႉၶိုတ်းၵၢပ်ႈၶဝ်ႈမႃးၼႆႉ မၼ်းၵေႃႈတေသိုဝ်ႉမႃးထႅင်ႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ မၼ်းသိုဝ်ႉဢမ်ႇတၼ်းဢဝ်ၼၼ်ႉၶႃႈၼေႃႈ။ လႆႈဝႃႈ ယွမ်းဢုပ်ႇ ထႆးၶဝ်လၢတ်ႈဝႆႉဝႃႈ ပေႃးၶႂ်ႈၵိုတ်းပၢင်တိုၵ်းၼႆ ႁဝ်းယိၼ်းလီၵိုတ်းၵူႈၶၢဝ်းယၢမ်း။ ၵူၺ်းၵႃႈ ၽၢႆႇၵမ်ႇပူးၶျႃး တေလႆႈယွၼ်းမႃးဢွၼ်တၢင်းၼႆႉ ၵမ်ႇပူးၶျႃးၵေႃႈ လႆႈႁဵတ်းလီၵႂႃႇယွၼ်းမႃးထိုင်တီႈၶႃႈၼေႃႈ။ ယွၼ်းဢုပ်ႇၼေႃႈ ယွၼ်းဢုပ်ႇ ၵမ်းၼႆႉ ယွၼ်းဢုပ်ႇၵေႃႈ ထႆးၵေႃႈယွမ်းဢုပ်ႇၼေႃႈ။ ပေႃးထႆးဢုပ်ႇဝႃႈၼႆၵေႃႈ တူၵ်းလူင်းၵၼ်ၼေႃႈ တူၵ်းလူင်းၵၼ်ၼေႃႈ ၵိုတ်းတိုၵ်းၵၼ် 72 ၸူဝ်ႈမူင်းၼေႃႈ။ 72 ၸူဝ်ႈမူင်းၼႃႇ ပီႈၼွင်ႉၶဝ် ၼပ်ႉတူၺ်း တေမီးလွင်ႈမွၵ်ႈလၢႆဝၼ်းၶႃႈၼေႃႈ။ ပၢင်တိုၵ်းၵၼ်ၼႆႉ ပွၵ်ႈၵမ်းၼႆႉ ဢၼ်ၼႆႉပဵၼ်ၶဝ်ဝႃႈ ရယ ထီႉသွင်ၶႃႈၼေႃႈ။ ပွၵ်ႈထီႉသွင်ၼေႃႈ။ ပွၵ်ႈထီႉၼိုင်ႈၼႃႇ 5 ဝၼ်းၼေႃႈ။ ပွၵ်ႈၼႆႉလႄႈ တေပဵၼ် 22 ဝၼ်း တိုၵ်းၵၼ် 22 ဝၼ်း။ ပေႃးပွၵ်ႈထီႉသၢမ်မႃးၼႆႉ တေႁႅင်းလိူဝ်ၼႆႉ ပၢင်တိုၵ်းၼႆႉၼႃႇ။ သင်ၸိူဝ်ႉဝႃႈ ၵမ်ႇပူးၶျႃးၼႆႉ ဢမ်ႇႁဵတ်းၸွမ်းၼႆ ဢၼ်တီႈထႆးၶဝ်ၵႂႃႇတိုၵ်းၼႆႉ ထႆးၶဝ်ဢမ်ႇၶိုၼ်းထွႆၶိုၼ်းသေတီႈၶႃႈလူးၼႃႇ။ ထႆးၶဝ်ဢမ်ႇၶိုၼ်းထွႆၶိုၼ်းသေတီႈယဝ်ႉလူးၼႃႇ။ ထႆးၶဝ်လၢတ်ႈဝႃႈ ႁဝ်းပႆႇဝႆႉၸႂ်ၵမ်ႇပူးၶျႃး။ သင်ၸိူဝ်ႉဝႃႈ ႁဝ်းဢုပ်ႇၵၼ်ယဝ်ႉ ႁဵတ်းၸွမ်းၵူႈၶၵ်ႉတွၼ်ႈၼေႃႈ မိူၼ်ၸိူင်ႉၼင်ႇ လႅၼ်လိၼ်ႁဝ်းၵေႃႈ ၶဵၼ်တႅမ်ႈၵၼ်ယဝ်ႉယဝ်ႉ လၵ်းသဝ်ႁိၼ်ႁဝ်းၵေႃႈ ပၵ်းယဝ်ႉယဝ်ႉၼႃႇတႄႉ မိူဝ်ႈၼၼ်ႉၼႆႉ ထႆးၶဝ်တႄႉ မၢင်ပိုၼ်ႉတီႈၵေႃႈ တေၸၢင်ႈထွႆယူႇၶႃႈၼေႃႈ။ မၢင်ပိုၼ်ႉတီႈၵေႃႈ တေၸၢင်ႈထွႆယူႇ။ ၵူၺ်းၵႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ၵူၺ်းၵႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ မၼ်းတိုၵ်ႉပဵၼ်ၵၢၼ်တိုၵ်းၵၼ်ဝႆႉ ၸူဝ်ႈၶၢဝ်းဝႆႉၼႃႇၶႃႈၼေႃႈ။ ပီႈၼွင်ႉၶဝ်ဝႃႈ 72 ၵမ်ႇပူးၶျႃး မၼ်းၵေႃႈယိုဝ်းဢိၵ်ႇၼႃႇၶႃႈ။ မၼ်းမီးၶၢဝ်ႇဝႃႈ ယိုဝ်းယူႇမွၵ်ႈ 4 မူင်းႁူဝ်ၶမ်ႈၼႆႉၶႃႈ ပီႈၼွင်ႉၶႃႈ။ မွၵ်ႈ 4 မူင်းႁူဝ်ၶမ်ႈၼႆႉ ငိၼ်းဝႃႈ ၵွင်ႈတႅၵ်ႇထႅင်ႈယူႇၶႃႈၼေႃႈ။ တႅၵ်ႇၵေႃႈ မၼ်းတေပႆႇယႃႉလူႉလႅဝ် ၶေႃႈတူၵ်းလူင်းၼၼ်ႉၵေႃႈ သင်ၸိူဝ်ႉမၼ်းပႆႇမီးၵူၼ်းတၢႆၵၼ်ၼႃႇ သင်ၸိူဝ်ႉဝႃႈ ၵူၼ်းသိုၵ်းၶဝ်လႆႈတၢႆၵွၼ်ႇၼႆ ၵူၼ်းမိူင်းၶွင်ထႆးၶဝ်လႆႈလူႉသုမ်းၵွၼ်ႇၼႆ ၼၼ်ႉတႄႉ ပၢင်တိုၵ်းၼႆႉ မၼ်းတေႁႅင်းလိူဝ်ၼၼ်ႉထႅင်ႈၼေႃႈ။ မိူၼ်ၸိူင်ႉၼင်ႇထႆးၶဝ်ၵေႃႈ မိူၼ်ၸိူင်ႉဝႃႈ ဢဝ်ၶၢဝ်းယၢမ်းၼႆႉသေ လိုဝ်ႈႁိူဝ်ႉၸႂ်ၵေႃႈဝႃႈလႆႈၼၼ်ႉၶႃႈၼေႃႈ။ ဢဝ်ၶၢဝ်းယၢမ်းၼႆႉသေ ႁၢင်ႈႁႅၼ်းၵေႃႈဝႃႈလႆႈၼၼ်ႉၶႃႈ တင်းသွင်ၽၢႆႇၼၼ်ႉၶႃႈၼေႃႈ။ ၵမ်ႇပူးၶျႃးၵေႃႈ မၼ်းၵေႃႈတေႁၢင်ႈႁႅၼ်းၼေႃႈ။ ၵူၺ်းၵႃႈဝႃႈ တူဝ်ႁႂ်ႈႁၢင်ႈႁႅၼ်းၸိူင်ႉႁိုဝ်ၵေႃႈယဝ်ႉၼႆ ၼႂ်းပိုၼ်ႉတီႈဢၼ်လႆႈပေႉပုၼ်ႈၼႂ်းၵၢၼ်သိုၵ်းၵူႈတီႈတီႈၼၼ်ႉ ထႆးသိမ်းလႆႈမူတ်းယဝ်ႉၼႆ ၵမ်ႇပူးၶျႃးၼႆႉ သင်ဝႃႈမႃးတေႃႇသူႈထႅင်ႈၵမ်းၼိုင်ႈၵေႃႈ တေသုမ်းၼမ်လိူဝ်ၼႆႉထႅင်ႈၶႃႈၼေႃႈ။ ၶႂၢမ်းၶျွပ်ႈထမ်းၼႆႉ မၼ်းတေၸုၵ်းယူႇၽၢႆႇထႆးထႅင်ႈၶႃႈၼႃႇ။ လွင်ႈမၢၼ်ႇမႅၼ်ႈၸွမ်းပိူင်တေႃႇသူႈၼႂ်းပၢင်တိုၵ်းၼၼ်ႉၼႆႉ ထႆးတေပေႉပုၼ်ႈဝႆႉထႅင်ႈၼႃႇ။ သင်ၸိူဝ်ႉဝႃႈ ၵမ်ႇပူးၶျႃးပဵၼ်ၽၢႆႇၽိတ်းၶႃႈၼေႃႈ။ ယွၼ်ႉပိူဝ်ႈဢၼ်တီႈ ယူႇယူႇ ၶႃသွင်မိူင်းဢုပ်ႇၵၼ်ႁႂ်ႈလႄႈ ၵိုတ်းတိုၵ်းၵၼ်ၵႂႃႇၼၼ်ႉ မၼ်းဢမ်ႇၸႂ်ႈယွၼ်ႉပိူဝ်ႈၶႃသွင်မိူင်းမီးလဵဝ်ၵူၺ်း။ မၼ်းတေမီးၸုမ်းတၢင်ႇမိူင်းၼႆႉ ၶဝ်ႈမႃးပၵ်းတႃတူၺ်းၶႃႈၼေႃႈ။ ၶဝ်မႃးသင်ႇၵဵတ်ႇၵၢၼ်ၶႃႈၼေႃႈ။ တေႁႂ်ႈတေမီးတၢင်ႇမိူင်းၼႆႉ ၶဝ်ႈမႃးပၵ်းတႃတူၺ်း မိူၼ်ၸိူင်ႉၼင်ႇၸုမ်း AOT ၼႃႇ။ AOT ၼႆႉ မၼ်းတေပဵၼ်လုၵ်ႈၸုမ်းဢႃႇသီႇယၼ်ႇၶဝ် လၢႆလၢႆမိူင်းၵေႃႈႁူမ်ႈၵၼ်။ ဢၼ်ၼၼ်ႉတေပဵၼ်ၽၢႆႇၵၢၼ်သိုၵ်းၶႃႈၼေႃႈ၊ ဢမ်ႇၸႂ်ႈၽၢႆႇၵၢၼ်မိူင်း တေပဵၼ်ၽၢႆႇၵၢၼ်သိုၵ်း။ ၵမ်းၼႆႉ မိူၼ်ၸိူင်ႉၼင်ႇ ၽၢႆႇၶဝ်ဝႃႈ ၵြသူင်ၵလႃးႁူမ်ၼေႃႈ၊ ၽၢႆႇပွင်ၵၢၼ်သိုၵ်းတင်းသွင်ၽၢႆႇၼေႃႈ၊ ၽၢႆႇၸီႉသင်ႇသိုၵ်းလႆႈတင်းသွင်ၽၢႆႇ မိူၼ်ၸိူင်ႉၵမ်ႇပူးၶျႃးလႄႈထႆးၼႆႉ ၶဝ်ၵေႃႈမႃးလူင်းလၢႆးမိုဝ်းၵၼ်ယဝ်ႉယဝ်ႉၶႃႈၼေႃႈ။ ပွင်ႇဝႃႈ မိူဝ်ႈလဵဝ်ၼႆႉၵေႃႈ ယူႇၼႂ်းၶၵ်ႉတွၼ်ႈ ဢၼ်ၵိုတ်းတိုၵ်းၵၼ်ၵႂႃႇယဝ်ႉၶႃႈၼေႃႈ။ ပၢင်တိုၵ်းထႆး ပွၵ်ႈၵမ်းၼႆႉ ပွၵ်ႈထီႉသွင်ၼႆႉ ပဵၼ်ပၢင်တိုၵ်း 22 ဝၼ်းၼႆၶႃႈၼေႃႈ။ သိုၵ်းထႆးတၢႆၵႂႃႇ 25 ၵေႃႉၼႆၶႃႈၼေႃႈ၊ မၢတ်ႇၸဵပ်းၵႂႃႇ 300 ပၢႆ၊ ၶႃၶၢတ်ႇႁၢႆၵႂႃႇ ၶႃပုတ်းၶၢတ်ႇၵႂႃႇ ၵဝ်ႈၵေႃႉၶႃႈၼေႃႈ၊ 10 ၵေႃႉ ပႃးၵူၼ်းၶိူဝ်းၶႄႇၵေႃႉၼိုင်ႈၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဝ်းၶႃႈမႃးတူၺ်းၼႆႉ ငဝ်းလၢႆးပၢင်တိုၵ်းၼၼ်ႉၼႆႉ ပေႃးဝႃႈမၼ်းပဵၼ်မိူင်းတေႃႇမိူင်းတိုၵ်းၵၼ်ၼၼ်ႉၼႆႉ မၼ်းၸဵဝ်းယဝ်ႉ ပၼ်ႁႃမၼ်းၸဵဝ်းယဝ်ႉယူႇ ယွၼ်ႉပိူဝ်ႈၼႆ မၼ်းမီးတၢင်ႇမိူင်းၶဝ်ႈမႃးယုင်ႈၸွမ်းၶႃႈလူးၼေႃႈ။ ပေႃးဝႃႈမိူၼ်ၸိူင်ႉၼင်ႇမိူင်းႁဝ်းၶႃႈၼႆႉ တိုၵ်းၵၼ်မႃးၼႆႉ တင်ႈတႄႇပၢင်တိုၵ်းလူင်ၼိုင်ႈၽၢၵ်ႇ ပွၵ်ႈၵမ်းသွင်ပူၼ်ႉမႃးၼႆႉ မိူင်းႁူမ်ႈတုမ်တူဝ်ၼႆႉ မၼ်းပႆႇလႆႈၵတ်းယဵၼ်သေပွၵ်ႈ ယွၼ်ႉပိူဝ်ႈသင်ၼႆ မၼ်းပဵၼ်ၵူၼ်းၼႂ်း ပိူၼ်ႈပၵ်းတႃတူၺ်းၼႆႉ မၼ်းပဵၼ်ၵူၼ်းၼႂ်းမိူင်းလဵဝ်ၼႆႉ တိုၵ်းၵၼ်ၶိုၼ်းၵႆႉ။ ႁဵတ်းသင်လႄႈဝႃႈ ၵူၼ်းၼႂ်းမိူင်းလဵဝ်ၼႆႉဝႃႈ ၶၢင် သၢင်း ယၢင်း မွၼ်း တႆး ရၶႅင်ႇ မၢၼ်ႈၼႆႉ ၶဝ်ဢမ်ႇၸႂ်ႈၵူၼ်းမိူင်းလဵဝ်လူးၼႆ ၵမ်ႈၼမ်တႄႉ ႁဝ်းတေဝူၼ်ႉၸိူင်ႉၼၼ်။ ၵူၺ်းၵႃႈ ပေႃးဢဝ်ၼႂ်းလုမ်ႈၾႃႉၶဝ်မၵ်းမၼ်ႈ ဢၼ်ၶဝ်ႈယူႇၼႂ်းၸၢတ်ႈၸိုင်ႈလုမ်ႈၾႃႉလႆႈၼၼ်ႉၼႆႉ မၼ်းပဵၼ်မိူင်းမၢၼ်ႈ မၢႆထိုင်မျၢၼ်ႇမႃႇၼၼ်ႉၶႃႈၼေႃႈ မိူင်းႁူမ်ႈတုမ်တူဝ်ၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇမိူင်းၶၢင် သၢင်း ယၢင်း မွၼ်း တႆး ဝႃႈၸိူင်ႉၼႆ မၼ်းပဵၼ်လၢတ်ႈၵူၺ်းၼေႃႈ။ လၢတ်ႈၼႆႉ မၢႆထိုင်ဝႃႈ ပေႃးပဵၼ်မၢၼ်ႈၶဝ် ပိၼ်ႇၼႄၼၼ်ႉၶႃႈၼေႃႈ။ မၼ်းပဵၼ်ပိၼ်ႇၼႄၵူၺ်း မၼ်းပဵၼ်လၢတ်ႈၵူၺ်းၼေႃႈ။ မိူၼ်ၸိူင်ႉမိူင်းထႆးၼႆႉ ၶဝ်မီးလၢတ်ႈလဵဝ် မိူင်းႁဝ်းၶႃႈၼႆႉ တေမီးယူႇပႅတ်ႇလၢတ်ႈပရမၢၼ်ႇၼေႃႈ ၸဵတ်းလၢတ်ႈ ပႅတ်ႇလၢတ်ႈပရမၢၼ်ႇ။ မိူၼ်ၸိူင်ႉၼင်ႇဢမေႇရိၵၢၼ်ႇၶဝ် တေမီးယူႇ 50 လၢတ်ႈၼၼ်ႉၶႃႈၼေႃႈ။ မၼ်းတေပဵၼ်ၸိူင်ႉၼၼ်ၵူၺ်း။ ယွၼ်ႉမိူၼ်ၸိူင်ႉၼၼ်လႄႈ ၸင်ႇဝႃႈ ဢၼ်ၸိူင်ႉၼၼ်ၼႆႉ မိူင်းႁဝ်းၶႃႈၼႆႉ ႁဝ်းယုမ်ႇယမ်ဝႃႈ မိူင်းၵဝ်မိူင်းမႂ်ႇၼႆႉ ၵူၺ်းၵႃႈဝႃႈ ဢၼ်ပဵၼ်တၢင်းၵၢၼ်လႄႈ ဢၼ်ၸၢတ်ႈၸိုင်ႈလုမ်ႈၾႃႉၶဝ်မၵ်းမၼ်ႈၼၼ်ႉ မၼ်းပဵၼ်မိူင်းမျၢၼ်ႇမႃႇၼႃႇ။ မၢႆပိူဝ်ႈတႆးႁွင်ႉၵေႃႈ တေႁွင်ႉဝႃႈမိူင်းမၢၼ်ႈၼၼ်ႉၶႃႈၼေႃႈ။ ပိူဝ်ႈႁဝ်းဢမ်ႇၶႂ်ႈမိူင်းမၢၼ်ႈၼေႃႈ မိူင်းႁူမ်ႈတုမ်တူဝ်ၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ မိူင်းႁဝ်းတႄႉ မၼ်းတေႃႇသူႈၵၼ်ၼႆႉ မၼ်းယၢဝ်းၼႃႇ။ ဢၼ်ၼႆႉ မၼ်းပဵၼ်ၵူၼ်း မၼ်းဢမ်ႇၸႂ်ႈၵူၼ်းတၢင်ႇမိူင်းမႃးလုၵ်ႉလၢမ်းႁဝ်းၶႃႈလူးၼေႃႈ။ သင်ဝႃႈတၢင်ႇမိူင်းမႃးလုၵ်ႉလၢမ်း မႃးတိုၵ်းႁဝ်း ႁဝ်းၵေႃႈၶိုၼ်းႁႅၼ်းဢဝ်သိုၵ်းၼႂ်းမိူင်းႁဝ်း ၶိုၼ်းလုၵ်ႉၶိုၼ်းတိုၵ်းၼႆ ဢၼ်ၼၼ်ႉတႄႉ မၼ်းတေမီးတၢင်ႇမိူင်းၶဝ်မႃးၸိမ်ၸွမ်းၼႃႇ ပၢင်တိုၵ်းမၼ်းၵေႃႈတေၸဵဝ်းယဝ်ႉၼေႃႈ။ ဢၼ်ၼၼ်ႉတႄႉ မိူင်းႁူမ်ႈတုမ်တူဝ်ၶဝ်ၼႆႉ မီးဝၼ်းတေႃႇတေယဝ်ႉလႆႈၶႃႈၼေႃႈ။ တေႃႇထိုင်ၶႄႇၶဝ်ၵဵဝ်ႇပၢၼ်ႁဝ်းတိုၵ်းၵၼ်ၵေႃႈ ၶႄႇၵေႃႈတေမႃးဢဝ်ၽၢႆႇလႂ်ၽၢႆႇၼိုင်ႈ မႃးပဵၼ်ၶိူင်ႈမိုဝ်း ၵဵဝ်ႇပၢၼ်ၵေႃႈတေၶဝ်ႈမႃးသေ ပၼ်ႁႅင်းၽၢႆႇလႂ်ၽၢႆႇၼိုင်ႈ တိုၵ်းၽၢႆႇပုၼ်ႉၼႆ မၼ်းၶဝ်ႈလႆႈ မိူင်းႁူမ်ႈတုမ်တူဝ်ၼႆႉ ပၢင်တိုၵ်းၼႆႉ ႁဝ်းတိုၼ်းတေလႆႈပဵၼ်ၶိူင်ႈမိုဝ်းၼႆႉၶႃႈၼေႃႈ။ မိူင်းဢင်းၵိတ်ႉၶဝ်မႃး တင်းမၢၼ်ႈတင်းၵဵဝ်ႇပၢၼ်ၼေႃႈ ၽၢႆႇၼိုင်ႈၵေႃႈၸုၵ်းယူႇၽၢႆႇဢင်းၵိတ်ႉ ၽၢႆႇၼိုင်ႈၵေႃႈၸုၵ်းယူႇၽၢႆႇၵဵဝ်ႇပၢၼ် မၢင်ၵၼ်ၼႃႇ။ မၼ်းၵေႃႈတေမိူၼ်ၼၼ်ၵူၺ်း မိူဝ်ႈၶႄႇၶဝ်ၶဝ်ႈမႃးၼႆႉၵေႃႈ ၽၢႆႇၼိုင်ႈၵေႃႈၸုၵ်းယူႇၽၢႆႇၶႄႇၼေႃႈ ၽၢႆႇၼိုင်ႈၵေႃႈၸုၵ်းယူႇၽၢႆႇတၢင်ႇၸုမ်းႁေၵေႃႈ ၶိုၼ်းတိုၵ်းၵၼ်ႁႂ်ႈၼၼ်ႉ။ ၵမ်းၼႆႉ ပေႃးဝႃႈပိူၼ်ႈၸိူဝ်းၼႆႉ ဢွၵ်ႇၵႂႃႇမူတ်းယဝ်ႉၼႆ ႁဝ်းၵေႃႈသမ်ႉၶိုၼ်းတူၵ်းယူႇၽၢႆႇတႂ်ႈဢႃႇၼႃႇသိုၵ်းမၢၼ်ႈၼႃႇ။ ပေႃးတူၵ်းယူႇၽၢႆႇတႂ်ႈဢႃႇၼႃႇသိုၵ်းမၢၼ်ႈၼႆ ပိူၼ်ႈတၢင်ႇမိူင်းၵေႃႈ ပၼ်ႁႅင်းသိုၵ်းမၢၼ်ႈမႃး မၢင်ႇပႅတ်ႈၸၢဝ်းၶိူဝ်းၼႆ မိူင်းႁဝ်းၶႃႈတႄႉ မၼ်းတေပဵၼ်ၸိူင်ႉၼၼ်ၼႃႇ။ ပေႃးဝႃႈပၼ်ႁႃမိူင်းႁဝ်းၶႃႈၼၼ်ႉ တိုၼ်းမီးတီႈသဵဝ်ႈလူင်းလႆႈၼေႃႈ မီးတီႈသိၼ်ႈသုတ်းလႆႈၶႃႈၼေႃႈ။ တၢင်းၼႆႉတႄႉ လွင်ႈၵမ်ႇပူးၶျႃးၶဝ် ထႆးၶဝ်ၼၼ်ႉတႄႉ ပေႃးဝႃႈထႆးတေတိုဝ်ႉၼႃႇလၢမ်းထွမ်ႇပိူၼ်ႈၼႆ ထႆးၼႆႉၵေႃႈ တေထုၵ်ႇပိၵ်ႉပၢႆးမၢၵ်ႈမီးၼေႃႈ။ ယဝ်ႉၵေႃႈ လိူဝ်ၼၼ်ႉၵႂႃႇၼႆ ပိူၼ်ႈတေဝႃႈ ထႆးၼႆႉပဵၼ်ၽူႈလုၵ်ႉလၢမ်းၼႆ ပိူၼ်ႈတေၼႄသႂ်ႇထႆး ၸင်ႇဝႃႈထႆးၼႆႉ မၼ်းပဵၼ်မိူင်းယႂ်ႇသေၵမ်ႇပူးၶျႃးၼႆသေတႃႉၵေႃႈ ယွၼ်ႉပိူဝ်ႈမၼ်းယူႇဝႆႉၼႂ်းၸၢတ်ႈၸိုင်ႈလုမ်ႈၾႃႉၼေႃႈ မၼ်းပဵၼ်လုၵ်ႈၸုမ်းၶွင်ၸၢတ်ႈၸိုင်ႈလုမ်ႈၾႃႉဝႆႉမိူင်းၼိုင်ႈလႄႈ မၼ်းၵႂႃႇတီႈလႂ် မၼ်းၵႂႃႇတီႈလႂ် ယူႇၼႂ်းၸၼ်ႉၵၢၼ်ၵႅတ်ႇၶႄတူဝ်ၵူၺ်းၼႃႇ။ ယွၼ်ႉပိူဝ်ႈႁၢင်ႈမိူင်းထႆးၼႆႉ မၼ်းၵေႃႈယိုတ်းၵမ်ႇပူးၶျႃးၵူၺ်းၵမ်းလဵဝ်လႃႇၼႆ မိူင်းထႆးၼႆႉ မၼ်းမီးႁႅင်းပဵင်းပေႃးမွၵ်ႈၵႃႈၼၼ်ႉၼေႃႈ တႃႇတေၵႂႃႇယိုတ်းၼႆႉ။ ထၢမ်ဝႃႈ ၸွင်ႇမၼ်းယိုတ်းလႆႈၼႆ ပေႃးမိူင်းတေႃႇမိူင်းၼႆႉ မၼ်းယိုတ်းလႆႈၶႃႈၼႃႇ။ ၵူၺ်းၵႃႈဝႃႈ မၼ်းတေမီးမိူင်းထီႉသၢမ်ၼႆႉၶဝ်ႈမႃးၼႃႇ ၼၼ်ႉၵေႃႈ ၸၢတ်ႈၸိုင်ႈလုမ်ႈၾႃႉၶဝ်တေၶဝ်ႈမႃးၼႆႉ တႄႇဝႃႈ ထႆးၵေႃႈလႆႈယူႇၼႂ်းၸၼ်ႉၵႅတ်ႇၶႄတူဝ်ဝႆႉၼၼ်ႉၶႃႈၼေႃႈ။ ၵၢၼ်ဝႃႈၵႅတ်ႇၶႄတူဝ်ၼႆႉ မၼ်းၸိုဝ်ႈဝႃႈ ႁဝ်းယူႇႁိူၼ်းႁဝ်း ပႆႇပူၼ်ႉမႃး မၢင်ႁဝ်းမဵဝ်းလဵဝ် ဢမ်ႇၸႂ်ႈၶႃႈၼႃႇ။ ႁဝ်းယူႇၼႂ်းမိူင်းႁဝ်း ပႆႇပူၼ်ႉမႃး မၢင်ႁဝ်းမဵဝ်းလဵဝ် ဢမ်ႇၸႂ်ႈ။ ပေႃးဝႃႈၶိူင်ႈလၢၵ်ႈၼၢၵ်ႈမၼ်းတေလႅပ်ႈမႃးတေႃႇမႃးတၢင်ႇမႃး လႅပ်ႈမႃးမၢင်ႁဝ်းယူႇၼႃႇ ဢၼ်ၼၼ်ႉႁဝ်းတေလႆႈၵႂႃႇမၢင်ပဵၼ်တၢင်း ဢၼ်ၼၼ်ႉႁွင်ႉဝႃႈ ၵႅတ်ႇၶႄတူဝ်ဝႆႉလူင်ႈၼႃႈၶႃႈၼေႃႈ။ ထႆးၶဝ်ၼႆႉ ၶဝ်တိုၵ်ႉယူႇၼႂ်းၶၵ်ႉတွၼ်ႈၵၢၼ်ၵႅတ်ႇၶႄတူဝ်